တူဝ်တၢင်းၸဝ်ႈပူႇထိ ၸဝ်ႈပူႇထိဝိၸိတထမ်ႇမတႅမ်ႈ ပီပုတ်ႉထ 2553 ပီၶရိတ်ႉ 2010 ပီတႆး 2141။ ၾၢၵ်ႇတွၼ်ႈထိုင် ၸဝ်ႈတူၼ်ၶူးၵမ်ႇမထၢၼ်းၶဝ်ၸဝ်ႈ။ ထမ်ႇမံ ၵႃႇယေႇၼ ပသ်ႉသတိ ထမ်ႇမဝိႁႃရေႇ ဢေႇၵံ ၽႃႇသတိ သတ်ႉၸဝႃႇတီႇ ၼႃႇမ။ ထမ်ႇမံ ထမ်းဢၼတ်ႉတၸဝ်ႈၼၼ်ႉ ၵႃႇယေႇၼ ဢဝ်တီႈ ရုပ်ႈၵႃႇယ လိၼ် ၼမ်ႉ လူမ်း ၾႆး ဢဝ်တီႈၼၢမ်ႇၵႃႇယ ဢၼ်ပဵၼ် ဝိၺၢၼ်ႇ ၸႂ်ႁူႉလႄႈ ဝေႇတၼႃႇ ၸႂ်ႁပ်ႉသေလႄႈ ပသ်ႉသတိ ႁၼ်ယဝ်ႉ။ ထမ်ႇမဝိႁႃရေႇ ႁွင်ႉၸိုဝ်ႈဝႃႈ ၵေႃႉပႃးၵပ်းထမ်းဢၼတ်ႉတယဝ်ႉ။ ဢေႇၵံ ဢဝ်ထမ်းဢၼတ်ႉတ ၵူၼ်းၼိုင်ႈၶေႃႈလဵဝ်ၼႆႉသေလႄႈ ၽႃႇသတိ မွၵ်ႇလၢတ်ႈယဝ်ႉ။ သတ်ႉၸဝႃႇတီႇ ၼႃႇမ ပဵၼ်ဢၼ် လၢတ်ႈၵႂၢမ်းသၸ်ႉၸႃႇ ထုၵ်ႇမႅၼ်ႈၸိုဝ်ႈၸႂ်ႈ ဢမ်ႇၽိတ်းယဝ်ႉ။ ၵေႃႉၽူႈဢၼ်ႁၼ်ဢၼတ်ႉတ တီႈရုပ်ႈၵႃႇယ လိၼ် ၼမ်ႉ လူမ်း ၾႆးလႄႈ တီႈၼၢမ်ႇၵႃႇယ ဢၼ်ပဵၼ် ဝိၺၢၼ်ႇ ၸႂ်ႁူႉ ဝေႇတၼႃႇ ၸႂ်ႁပ်ႉ ၵေႃႉၼၼ်ႉ ၸိုဝ်ႈဝႃႈ ပႃးၵပ်းဢၼတ်ႉတ ပဵၼ်ၵူၼ်းဢၼတ်ႉတ မီးဢၼတ်ႉတယဝ်ႉ။ ၵေႃႉဢၼ်ပဵၼ်ဢၼတ်ႉတၼၼ်ႉ ၵႂၢမ်းလၢတ်ႈၶႆႈၵမ်ႇမထၢၼ်း မီးဢၼတ်ႉတၶေႃႈလဵဝ် ပဵၼ်ၵႂၢမ်းလၢတ်ႈၶႆႈထုၵ်ႇမႅၼ်ႈတႄႉ ဢမ်ႇၽိတ်းယဝ်ႉ ဝႃႈၼႆ။ ထမ်ႇမံ ၵႃႇယေႇၼ ပသ်ႉသတိ ဢထမ်ႇမဝိႁႃရေႇ ပႁုလံ ၽႃႇသတိ ဝိပရိဝႃႇတီႇ ၼႃႇမ။ ထမ်ႇမံ ထမ်းဢၼတ်ႉတၸဝ်ႈၼၼ်ႉ ၵႃႇယေႇၼ တီႈရုပ်ႈၵႃႇယ လိၼ် ၼမ်ႉ လူမ်း ၾႆး တီႈၼၢမ်ႇၵႃႇယ ဢၼ်ပဵၼ် ဝိၺၢၼ်ႇ ၸႂ်ႁူႉလႄႈ ဝေႇတၼႃႇ ၸႂ်ႁပ်ႉၼၼ်ႉ ၼ ပသ်ႉသတိ ဢမ်ႇႁၼ်။ ဢထမ်ႇမဝိႁႃရေႇ ၵေႃႉၼၼ်ႉ ဢမ်ႇၸႂ်ႈၵေႃႉပႃးၵပ်းထမ်းဢၼတ်ႉတ ဢမ်ႇၸႂ်ႈၵေႃႉဢၼတ်ႉတ ဢမ်ႇမီးဢၼတ်ႉတ။ ပႁုလံ ၽႃႇသတိ ၵႂၢမ်းၵမ်ႇမထၢၼ်းၼၼ်ႉ လၢတ်ႈၼမ်ၵႃႈႁိုဝ်ၼမ် ပဵၼ်ၵူၼ်းလူမ်းၽူင်ႉ ဢုပ်ႇလူင်ယဝ်ႉ။ ဝိပရိဝႃႇတီႇ ၼႃႇမ ပဵၼ်ၵူၼ်းဢုပ်ႇၽူင်ႉ လႅၼ်ၵိၼ်ၶဝ်ႈၽၵ်း ယႃႈယႃ ၽႃႈၼုင်ႈ ၽႃႈႁူမ်ႇလႄႈ တီႈယူႇသဝ်းၼၼ်ႉယဝ်ႉ။ ၵေႃႉၽူႈဢမ်ႇႁၼ်ရုပ်ႈ ဝိၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတၼၼ်ႉ ဢမ်ႇၸႂ်ႈၵူၼ်းဢၼတ်ႉတ ႁွင်ႉဝႃႈ ၵူၼ်းလၢမ်းလၢတ်ႈ လၢမ်းသွၼ်ၵမ်ႇမထၢၼ်း လၢတ်ႈၼမ်ၵႃႈႁိုဝ်ၵေႃႈ ပဵၼ်ၵူၼ်းဢုပ်ႇၽူင်ႉ ၵူၼ်းလူမ်းၽူင်ႉၵူၺ်း။ ပွင်ႇဝႃႈ ပဵၼ်ၵူၼ်းလႅၼ်ၵိၼ်ၶဝ်ႈၽၵ်း ယႃႈယႃ ၽႃႈၼုင်ႈ ၽႃႈႁူမ်ႇလႄႈ တီႈယူႇသဝ်းၼႆၵူၺ်းယဝ်ႉ။ ၸဝ်ႈပူႇထိဝိၸိတထမ်ႇမ ဢၼတ်ႉတရမ်ႇထမ်ႇမေႃး ဢိူင်ႇမိူင်းၼႃႉ ၸႄႈဝဵင်းၵဵင်းလၢဝ် ၸႄႈတွၼ်ႈၵဵင်းမႆႇ။ ၶၢဝ်းတၢင်းၸဝ်ႈပူႇထိ။ ပူႇထိဝိၸိတထမ်ႇမၼႆႉ တႄႇၸႃႉ ဢၼမတၵသမ်ႇသရ မႂ်ႇဝၼ်းၼိုင်ႈမႃး တေႃႇထိုင်ၸၢတ်ႈၼႆႉ ၸဝ်ႈၸဝ်ႈဢၼ်ဝႃႈၼၼ်ႉ ဢမ်ႇလႆႈႁပ်ႉဢဝ်သေၸၢတ်ႈ။ ဢၼ်ႁွင်ႉပူႇဝိၸိတထမ်ႇမၼၼ်ႉ ပဵၼ်ဢၢႆႈဢႃႉ ဢီႇဢႃႉ ႁူၵ်းၵေႃႉၼၼ်ႉၵူၺ်း။ ပူႇဝိၸိတထမ်ႇမ ဢေႃဢဝ် ဢိူဝ်ဢဝ်ၵေႃႈ သမ်ႉပဵၼ်ဢၢႆႈဢႃႉ ႁူၵ်းၵေႃႉၼၼ်ႉၼင်ႇၵဝ်ႇယဝ်ႉ။ ပူႇဝိၸိတထမ်ႇမ မႃးယူႇၼႂ်းၵႃႇမ 11 ၽူႇမိၼႆႉ လႆႈၸိုဝ်ႈဝႃႈ ၵႃႇမတၼ်ႇႁႃႇတႃႇသ ဢၢႆႈၶႃႈ ၵႃႇမတၼ်ႇႁႃႇၼႆယဝ်ႉ။ ၼႃႈၾႆးမႆႈလၢင်ႉၵမ်ႇၽႃႇၼၼ်ႉ ပေႃႈလဵင်ႉၶိင်းဢတ်ႉတ ၶိင်းမႃႇၼလႄႈ မႄႈလဵင်ႉပႃႈလေႃးၽ ဢွၼ်ဢဝ်ဢၢႆႈၶႃႈဝိၸိတထမ်ႇမ မိူဝ်းယူႇမိူင်းသၢင် ၸၼ်ႉတုတိယၸၼ်ႉ။ ၼႃႈၼမ်ႉယႃႉၵမ်ႇၽႃႇသမ်ႉ ဢွၼ်ဢဝ်မိူဝ်းယူႇ ၸၼ်ႉတတိယၸၼ်ႉ။ ၼႃႈလူမ်းယႃႉၵမ်ႇၽႃႇသမ်ႉ ဢွၼ်မိူဝ်းယူႇ ၸၼ်ႉသတုတ်ႉထၸၼ်ႉ။ ၸိုဝ်ႈပူႇဝိၸိတသမ်ႉဝႃႈ ရူႇပတၼ်ႇႁႃႇတႃႇသ ဢၢႆႈၶႃႈ ပေႃႈလဵင်ႉၶိင်းဢတ်ႉတ ၶိင်းမႃႇၼလႄႈ မႄႈလဵင်ႉပႃႈလေႃးၽ။ ပေႃးမိူဝ်းယူႇဢရူႇပသမ်ႉ ၸိုဝ်ႈဝႃႈ ဢရူႇပတၼ်ႇႁႃႇတႃႇၸ။ ဢမ်ႇပူၼ်ႉလႆႈ ၸၢတ်ႈၶႃႈသေပွၵ်ႈယဝ်ႉ။ တၢင်းၵႂႃႇ ဢၢႆႈၶႃႈ ဝိၸိတထမ်ႇမ လၢဝ်းၼႂ်း 26 မိူင်းလူင်ၸဝ်ႈ။ မိူင်းၸၼ်ႉတႂ်ႈ ၽၵ်းတူၶဝ်ႈဝဵင်း ၸိုဝ်ႈဝႃႈ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ သဵၼ်ႈတၢင်းပႆ ၸိုဝ်ႈဝႃႈ ဢၽိသင်ႇၶႃႇရ သဵၼ်ႈတၢင်းႁဵတ်းႁႂ်ႈတၢႆၵိူတ်ႇ။ ၶူဝ်ၶၢမ်ႈၶဝ်ႈဝဵင်းသဵၼ်ႈတႂ်ႈ ၸိုဝ်ႈဝႃႈ ဢပုင်ႇၺ ၽွၼ်းလီဢမ်ႇမီး လႆႈလိူတ်ႇမႆႈ။ မိူင်းၸၼ်ႉၵၢင် ၽၵ်းတူၶဝ်ႈဝဵင်း ၸိုဝ်ႈဝႃႈ သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ သဵၼ်ႈတၢင်းပႆ ၸိုဝ်ႈဝႃႈ ဢၽိသင်ႇၶႃႇရ ႁဵတ်းပၼ်ႁႂ်ႈတၢႆၵိူတ်ႇ။ ၶူဝ်ၶၢမ်ႈၶဝ်ႈဝဵင်းသဵၼ်ႈၵၢင် ၸိုဝ်ႈဝႃႈ ပုင်ႇၺ ၽွၼ်းလီယူႇၸုၵ်းၶႅပ်ႈ။ ထိုင်မိူဝ်ႈဢၼမတၵ သၢမ်သရႃႉမႂ်ႇ ဝၼ်းၼိုင်ႈၼၼ်ႉ ပေႃႈလဵင်ႉၶိင်းဢတ်ႉတ ၶိင်းမႃႇၼလႄႈ မႄႈလဵင်ႉပႃႈလေႃးၽ ၸင်ႇဝႃႈ ႁေး ဢၢႆႈဝိၸိတထမ်ႇမ ႁဵၼ်းၶူးမႂ်းလႄႈ ႁဝ်းၵႂႃႇလၢဝ်းမိူင်း ဝႃႈၼႆ။ ဢၢႆႈၶႃႈ ဝိၸိတထမ်ႇမ ဢမ်ႇလိူဝ်ပဵၼ်ပေႃႈလဵင်ႉမႄႈလဵင်ႉလႆႈ။ ၸႂ်ႉၼင်ႈၵေႃႈၼင်ႈ၊ ၸႂ်ႉလုၵ်ႉၵေႃႈလုၵ်ႉ၊ ၸႂ်ႉၼွၼ်းၵေႃႈလႆႈၼွၼ်း၊ ၸႂ်ႉယၢင်ႈၵေႃႈလႆႈယၢင်ႈ၊ ယၢင်ႈယဝ်ႉ ယၢင်ႈယဝ်ႉ တွင်းၼင်ႇၼႆ။ ဢၢႆႈၶႃႈ ဝိၸိတထမ်ႇမၵေႃႈ လႆႈၸွမ်းၸႂ်ပေႃႈလဵင်ႉမၼ်း၊ လႆႈဝႃႈၸွမ်း ႁဵတ်းၸွမ်း ဢမ်ႇလိူဝ်ပဵၼ်လႆႈ။ ပေႃႈလဵင်ႉမႄႈလဵင်ႉဝႃႈ ႁဵၼ်းၶူးမႂ်းလႄႈ ဢၢႆႈၶႃႈ မၼ်းၵေႃႈလႆႈႁဵၼ်းၶူး ပႃးၸပ်းတူဝ်သေ ပေႃႈလဵင်ႉမႄႈလဵင်ႉၵႂႃႇ မၼ်းၵေႃႈလႆႈၵႂႃႇၸွမ်းတၢင်းလင် ပေႃႈလဵင်ႉမႄႈလဵင်ႉယူႇယဝ်ႉ။ မိူင်းၶႂၢင် ၵႂႃႇ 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 မုင်ႈႁၼ်မိူင်းလူင်လုၵ်ႈၼိုင်ႈ ယႂ်ႇၼႃႇ ၵႂၢင်ႈၼႃႇ၊ ၸိုဝ်ႈမိူင်းဝႃႈ မိူင်းၶႂၢင်ၵႂႃႇ၊ ပႃႇလိဝႃႈ တိရိတ်ႉသၢၼ်ႇ ၼႆယဝ်ႉ။ ၵႂႃႇၶဝ်ႈတၢင်းၽၵ်းတူလူင် သၵ်ႉၵႃႇယမိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းတၢင်းလူင် ဢၽိသင်ႇၶႃႇရ ႁဵတ်းသၢင်ႈပၼ်တၢႆၵိူတ်ႇ၊ တႆႇၶူဝ်ၶၢမ်ႈၶဝ်ႈဝဵင်း ဢပုင်ႇၺ ဢမ်ႇမီးၽွၼ်းလီ လႆႈလိူတ်ႇမႆႈ၊ ပဵၼ်ဝဵင်းၸဝ်ႈၾႃႉ မႃႉသီႇတူဝ် မူ မႃ မႃႉ မႅဝ်း ဢွၼ်တၢင်းပိူၼ်ႈယဝ်ႉ။ မိူင်းၶႂၢင်ၵႂႃႇၼႆႉ ၵိုၼ်းၼႃႇ၊ ၸဝ်ႈၶိူဝ်းၶဝ် ဢၼ်ယူႇၼိူဝ်လိၼ်ၼႆႉ မီး 90 လၢၼ်ႉ၊ ဝဵင်းၽႂ်ဝဵင်းမၼ်း သမ်ႉမီး 90 လၢၼ်ႉၼင်ႇၵဝ်ႇ၊ ၼိူဝ်ၼမ်ႉ ၼိူဝ်လိၼ် သမ်ႉမီး 100 လၢၼ်ႉ။ ပေႃႈလဵင်ႉလႄႈမႄႈလဵင်ႉ ဢွၼ်ဢဝ်ဢၢႆႈၶႃႈ ဝိၸိတထမ်ႇမ ၵႂႃႇထၢင်ႇပေႃးၸွတ်ႇၵႂႃႇသဵင်ႈယဝ်ႉ။ ပေႃႈလဵင်ႉမႄႈလဵင်ႉမၼ်းထၢမ်ဝႃႈ ဢၢႆႈၶႃႈ ၸွင်ႇမၼ်းမူၼ်ႈမၼ်းသိူဝ်းႁိုဝ်။ ဢၢႆႈၶႃႈတွပ်ႇဝႃႈ မူၼ်ႈသိူဝ်းၵေႃႈမီး ဢမ်ႇမူၼ်ႈသိူဝ်းၵေႃႈမီး။ ဢၼ်မူၼ်ႈၼၼ်ႉ ၵွပ်ႈဢမ်ႇလႆႈႁဵတ်းႁႆႈႁဵတ်းၼႃး ဢမ်ႇလႆႈၵႃႉၶၢႆ ႁႃၵိၼ်ႁင်းၽႂ်ႁင်းမၼ်း လႅင်းမႃးဢွၵ်ႇႁႃၵိၼ် ၽႂ်ၵႆႉၵေႃႈလႆႈၵိၼ်ဢိမ်ႇ ၽႂ်ၶၢၼ်ႉၵေႃႈဢမ်ႇလႆႈၵိၼ်ဢိမ်ႇ ၸင်ႇဝႃႈမူၼ်ႈယူႇ။ ဢၼ်ဢမ်ႇမီးၽႃႈႁူမ်ႇၽႃႈၼုင်ႈ ၶၢဝ်းၵတ်းမႃးသမ်ႉ ၶၢၼ်ၸႂ်ၼႃႇ။ ဢမ်ႇမီးႁိူၼ်းသေႃႉလႅတ်ႇသေႃႉၽူၼ် ၶၢဝ်းၽူၼ်မႃး ၶၢၼ်ၸႂ်ၼႃႇ။ ဢမ်ႇမူၼ်ႈၶႃႈ ပေႃႈလဵင်ႉမႄႈလဵင်ႉႁဝ်း ဝႃႈၼႆ။ မိူင်းဢိုပ်း။ ပေႃႈလဵင်ႉလႄႈမႄႈလဵင်ႉဝႃႈ ႁဵၼ်းၶူးမႂ်းလႄႈ ၵႂႃႇတၢင်းၼႃႈထႅင်ႈ ဝႃႈၼႆ။ ဢၢႆႈၶႃႈ ဝိၸိတထမ်ႇမ ႁဵၼ်းၶူး ပႃးၶူးမၼ်း ၸွမ်းလင်ပေႃႈလဵင်ႉမႄႈလဵင်ႉ ၵႂႃႇတၢင်းၼႃႈထႅင်ႈယဝ်ႉ။ ၵႂႃႇ ၵႂႃႇ မုင်ႈႁၼ်မိူင်းလူင်မိူင်းၼိုင်ႈ ၸိုဝ်ႈဝႃႈ မိူင်းဢိုပ်း ဢမ်ႇလႆႈၵိၼ်လႆႈၼုင်ႈ ဢမ်ႇမီးမိူင်း ယူႇႁူမ်ႈမိူင်းၵူၼ်း ပႃႇလိဝႃႈ ပေႇတႃႇ ပိၵ်ႇတႃႇ ၼႆယဝ်ႉ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႇ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်ပေႇတႃႇ မီးသွင်ဝဵင်းၵမ်ႉၵၼ်၊ ဝဵင်းၼိုင်ႈ ဝဵင်းပေႇတႃႉ၊ ဝဵင်းၼိုင်ႈ ဝဵင်းတိရိတ်ႉသၢၼ်ႇပေႇတႃႇ ၼႆယဝ်ႉ။ ပေႃႈလဵင်ႉမႄႈလဵင်ႉ ဢၢႆႈတႃႇသႃႉ ဢၢႆႈၶႃႈ ဝိၸိတထမ်ႇမႃႉ ဢွၼ်ၵႂႃႇၵိုတ်းလိုဝ်ႈ ဝဵင်းၽီပေႇတႃႇယဝ်ႉ။ ၽီပေႇတႃႇၼႆႉ ဢမ်ႇမီးႁေႃမီးႁိူၼ်း၊ ယူႇၸွမ်းငဝ်ႈမႆႉ မၢၵ်ႇႁိၼ် လၢၼ်းၽႃ လုၵ်းလဝ် ၶူၺ်ႁွင်ႈ၊ ဢမ်ႇလႆႈၼုင်ႈၶူဝ်း ဢမ်ႇမီးၶွင်ၵိၼ်၊ ၽီဢိုပ်း ၽီယၢၵ်ႈ ဝႃႈၼႆယဝ်ႉ။ ပေႃႈလဵင်ႉမႄႈလဵင်ႉ ဢၢႆႈတႃႇသႃႉ ထၢမ်ဝႃႈ၊ ဢၢႆႈတႃႇသႃႉ၊ မိူင်းၼႆႉ ၸွင်ႇမၼ်းမူၼ်ႈႁိုဝ်။ ဢၢႆႈတႃႇသႃႉ တွပ်ႇဝႃႈ၊ ဢမ်ႇမူၼ်ႈၶႃႈ ပေႃႈလဵင်ႉမႄႈလဵင်ႉႁဝ်း။ ႁဵတ်းႁိုဝ် ဢမ်ႇမူၼ်ႈသိူဝ်းဢေႃႈ ဝႃႈၼႆ။ ပေႃးၶၢဝ်းၵတ်း ဢမ်ႇမီးၶူဝ်းၼုင်ႈၶူဝ်းႁူမ်ႇ၊ ဢမ်ႇမီးသိူဝ်ႈၶူဝ်း။ ပေႃးၶၢဝ်းမႆႈသမ်ႉ တၢၵ်ႇလႅတ်ႇမႆႈၼႃ။ ပေႃးၶၢဝ်းၾူၼ် ၾူၼ်သမ်ႉယမ်း၊ ဢမ်ႇမူၼ်ႈဢမ်ႇသိူဝ်းၶႃႈ။ ပေႃးလႆႈၵႂႃႇၺႃးယူႇ တူၼ်ႈမႆႉယႂ်ႇယႂ်ႇ ၸမ်ဝၢၼ်ႈၵူၼ်းမိတ်ႉသႃႇတိတ်ႉထိ ၵူၼ်းဢမ်ႇၸႂ်ႈပုတ်ႉထၽႃႇသၼ်ႇၼၼ်ႉတႄႉ သင်ႇထုၵ်ႇယူႇၶႃႈ ပေႃႈလဵင်ႉမႄႈလဵင်ႉႁဝ်း ဝႃႈၼႆ။ ပေႃႈလဵင်ႉမႄႈလဵင်ႉ ထၢမ်ဝႃႈ၊ ႁဵတ်းႁိုဝ်လႃႇ ပေႃးလႆႈယူႇငဝ်ႈမႆႉလူင်ယႂ်ႇယႂ်ႇ ႁိမ်းဝၢၼ်ႈၵူၼ်းဢမ်ႇၸႂ်ႈပုတ်ႉထၽႃႇသႃႇ ထုၵ်ႇယူႇဢၼ်ဝႃႈၼၼ်ႉ လၢတ်ႈၼႄလူး။ ဢေႃႈၶႃႈ၊ ၵူၼ်းဢတ်ႉတဢႃႉ ၵဝ်ငိူဝ်ႈ မႃးႁဵတ်းပၼ်သုမ်ႉတွပ်ႇဢွၼ်ႇ ၼႃႈ 2 သွၵ်ႇ 3 သွၵ်ႇသေ ႁွင်ႉဝႃႈ ႁေႃၸဝ်ႈမိူင်းႁဝ်း။ ႁဝ်းသမ်ႉဢမ်ႇမီးမိူင်း ၸွၼ်ယူႇႁူမ်ႈမိူင်းၵူၼ်းၵူၺ်း၊ သမ်ႉလႆႈယူႇလႆႈသေႃႉလႅတ်ႇသေႃႉၾူၼ်ၵႂႃႇ။ ပူၼ်ႉလိူၼ်လပ်းလိူၼ်မူၼ်း ၶဝ်တေႁဵတ်းပွႆးၸႃႇၵႃႉ ႁႅၼ်းတၢင်းၵိၼ်ၸဵမ်မႃးပၼ်ႁဝ်း။ ၶဝ်ႈမုၼ်းၶဵဝ် ၶဝ်ႈမုၼ်းလႅင် လဝ်ႈ ၼိူဝ်ႉမူ ၼိူဝ်ႉၵႆႇ ၵူဝ်သေမႃးပၼ်ႁဝ်း။ မႃးယွၼ်းလွင်ႈၸွႆႈထႅမ်ယူႇလီ ႁဝ်းသမ်ႉဢမ်ႇမီးယႃႈယႃ ဢမ်ႇၸၢင်ႈႁဵတ်းႁိုဝ်ၸွႆႈၶဝ်။ ၵမ်ႈၽွင်ႈသမ်ႉ မႃးယွၼ်းၸွႆႈႁႂ်ႈမၢၵ်ႈမီး။ တေႃႇၶူဝ်းႁဝ်းၵေႃႈ ႁဝ်းဢမ်ႇလႆႈၼုင်ႈ၊ ၶွင်ၵိၼ်ႁဝ်းၵေႃႈဢမ်ႇမီး၊ ႁိူၼ်းၵေႃႈဢမ်ႇမီး၊ ဢမ်ႇၸၢင်ႈႁဵတ်းႁိုဝ်ၸွႆႈ။ ၵမ်ႈၽွင်ႈသမ်ႉ မႃးယွၼ်းလွင်ႈၸွႆႈထႅမ်ႁႄႉၽေး။ ၵွင်ႈလႅဝ်းႁဝ်းၵေႃႈဢမ်ႇမီး၊ ႁဝ်းၵေႃႈဢမ်ႇၸၢင်ႈၸွႆႈၶဝ်။ ၶွင်ၵိၼ်ၶဝ် ဢၼ်ဢဝ်မႃးပၼ်ႁဝ်းၼၼ်ႉၵေႃႈဢမ်ႇၵိၼ်၊ မီးၶဝ်ၵူၺ်းၶိုၼ်းၵိၼ်။ ပေႃးယဝ်ႉ ဢွၼ်ၵၼ်ၵိၼ်ၼိူဝ်ႉမူ ၼိူဝ်ႉၵႆႇၵပ်းလဝ်ႈ၊ မဝ်းယဝ်ႉၽိတ်းၵၼ်ၵေႃႈမီး။ ၵမ်ႈၽွင်ႈပေႃႇမႃႈမူ ၼွၼ်းထူလူမ်းလူမ်းလုၵ်ႉလုၵ်ႉ၊ ပေႃးလႆႈၽႃၽိူဝ်းၵၼ်မိူဝ်း ႁဝ်းၵေႃႈၶူဝ်ၶဝ်ၵူၺ်းယဝ်ႉ။ လွင်ႈလႆႈယူႇငဝ်ႈမႆႉယႂ်ႇဢၼ်ဝႃႈၼၼ်ႉ မီးၼင်ႇၼႆယဝ်ႉ ပေႃႈလဵင်ႉမႄႈလဵင်ႉဢိူၺ်း။ မိူင်းပိၼ်ႈၾူၼ်။ ဢဝ်ၶူဝ်းမိူဝ်းလႄႈ ႁဝ်းသိုပ်ႇၶၢဝ်းတၢင်းၵႂႃႇထႅင်ႈတၢင်းၼႃႈ။ ဢလူဝ်း ႁိုဝ်ၼႃႇၶႃႈ ပေႃႈလဵင်ႉမႄႈလဵင်ႉဢိူၺ်း။ ဢမ်ႇလႆႈ ယႃႇမႃးမေႃး ၵႂႃႇ ၵႂႃႇ။ ဢၢႆႈတႃႇသႃႉၵေႃႈ လွၵ်းလွၵ်းၸွမ်းလင်ပေႃႈလဵင်ႉမၼ်းၵႂႃႇတိၵ်းတိၵ်း။ ၵႂႃႇမုင်ႈႁၼ်ထႅင်ႈမိူင်းမိူင်းၼိုင်ႈ ၸိုဝ်ႈဝႃႈ မိူင်းပိၼ်ႈၾူၼ်၊ ပႃႇလိဝႃႈ ဢသုရၵၢႆ။ ၵႂႃႇၶဝ်ႈၽၵ်းတူ သၵ်ႉၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်၊ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ တႆႇၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီ လႆႈလိူတ်ႇမႆႈသေ ႁွတ်ႈၽႅဝ်ၵႂႃႇမိူင်းဢသုရၵၢႆယဝ်ႉ။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉ ဢွၼ်ဢဝ်လုၵ်ႈလဵင်ႉၶဝ် ဢၢႆႈတႃႇသႃႉ ၵႂႃႇယူႇသဝ်းထၢင်မိူင်းၼႆႉ။ ဢၢႆႈတႃႇသႃႉ၊ ဢၢႆႈၶႃႈ၊ ၸွင်ႇမၼ်းမူၼ်ႈသိူဝ်းႁိုဝ်။ ဢၢႆႈတႃႇသႃႉတွပ်ႇဝႃႈ၊ မူၼ်ႈၼႃႇ ၶၢၼ်ၸႂ်ၼႃႇၶႃႈ ဝႃႈၼႆ။ ႁဵတ်းႁိုဝ်မူၼ်ႈၼႃႇ ၶၢၼ်ၸႂ်ၼႃႇလႃႇဢေႈ။ ဢေႃႈ ပေႃးၵၢင်ဝၼ်းလိူၼ်မႂ်ႇ မူၼ်ႈမူၼ်ႈသိူဝ်းသိူဝ်း ယဝ်ႉယဝ်ႉယွၵ်ႇယွၵ်ႇၵၼ် ၸုပ်ႇၸုပ်ႇၼူမ်ၼူမ်ၵၼ်။ ပေႃးၵၢင်ၶိုၼ်းလိူၼ်လွင်ႈသမ်ႉ လႆႈၵႂႃႇယူႇၼိရယႃႉ ၶၢၼ်ၸႂ်ၼႃႇၶႃႈ။ ၼိရယႃႉပွင်ႇဝႃႈ မုင်ႈမွင်းတၢင်းၵတ်းယဵၼ်ယူႇ ၵူႈၾႃႉမႅပ်ႈ လဵတ်းမိုဝ်းဢမ်ႇလႆႈ။ တီႈမႃးၸမ်ႉ ၼိ ဢမ်ႇလႆႈ၊ ရယႃႉ မုင်ႈမွင်းတၢင်းၵတ်းယဵၼ်၊ မုင်ႈမွင်းတၢင်းၵတ်းယဵၼ်ယူႇ ၵူႈၾႃႉမႅပ်ႈ လဵတ်းမိုဝ်း။ မၢၼ်ႈဝႃႈ ငရၢႆး။ ပွင်ႇဝႃႈ ၵဝ်ၶၢၼ်ၸႂ်ၼႃႇ။ ပဵၼ်ဢၢႆႈတႃႇသႃႉ ထႆးဝႃႈ ၼရူၵ်ႉ။ ပွင်ႇဝႃႈ တၢႆၵိူတ်ႇၽႂ်းၼႃႇ ဢမ်ႇႁၢမ်ႈလႆႈ။ မိူင်းတၢႆၽႂ်းၼႃႇ ဢမ်ႇတၼ်းလိုဝ်ႈၸႂ်။ ပိၼ်ႈပိၼ်ႈၽူၼ်ၽူၼ် ဢမ်ႇၶႂ်ႈယူႇၶႃႈ။ ႁဵၼ်းၶူးမႂ်းလႄႈ ႁဝ်းၵႂႃႇထႅင်ႈတၢင်းၼႃႈ ဝႃႈၼႆ။ ဢၢႆႈတႃႇသႃႉၵေႃႈ ပႃးၶူးမၼ်း ၸွမ်းလင်ပေႃႈလဵင်ႉမႄႈလဵင်ႉမၼ်း ၵႂႃႇထႅင်ႈယဝ်ႉ။ လုၵ်ႉဢဝ်တီႈမိူင်းပိၼ်ႈၽူၼ်ၼႆႉ ၵႂႃႇတၢင်းၸၢၼ်း တၢင်းတႂ်ႈ 336,000 လၵ်း ၵႂႃႇမုင်ႈႁၼ်မိူင်းလူင်လုၵ်ႈၼိုင်ႈ ၸိုဝ်ႈဝႃႈ သႆႇၸီႇဝႃႉ။ ပႃႇလိဝႃႈ သမ်ႇဢီႇဝတီႇ ဢိတိၼႃႇတိ သၼ်ႇၸဝေႃး ၼႆယဝ်ႉ။ သမ်ႇဢီႇဝတီႇ ဢႃႇယုၸႂ်တၢႆယဝ်ႉၵိူတ်ႇ ဢမ်ႇတၼ်းလိုဝ်ႈလပ်းၸႂ်။ သႆႇၸီႇဝေႃး ႁွင်ႉဝႃႈ သႆႇၸီႇဝႃႉယဝ်ႉ။ ၵႂႃႇၶဝ်ႈၽၵ်းတူ သၵႃႇယ မိတ်ႉသႃႇတိတ်ႉထိ ထမ်းဢၼတ်ႉတ မီးဢမ်ႇႁၼ်။ ပႆၸွမ်းသဵၼ်ႈတၢင်း ဢၽိသင်ႇၶႃႇရ ႁဵတ်းပၼ်လႆႈတၢႆၵိူတ်ႇ။ တႆႇၶူဝ်ဢပုင်ႇၺႃႉ ဢမ်ႇမီးၽွၼ်းလီ လႆႈလိူတ်ႇမႆႈ။ ႁွတ်ႈၵႂႃႇၼႂ်းဝဵင်းလူင်သႆႇၸီႇဝႃႉယဝ်ႉ။ သႆႇၸီႇဝႃႉၼႆႉ ပဵၼ်ဝဵင်းလူင်ငဝ်ႈၸိုင်ႈ။ ၼႂ်းဝဵင်းလူင်ၼႆႉ ပဵၼ်ၵူၼ်းၸၢႆးလၢႆလၢႆ၊ ၸၢႆး 500၊ မီးယိင်းၼိုင်ႈၵေႃႉ။ ၸဝ်ႈမုၼ်ၸဝ်ႈၸၢင်း ၼၢႆးၶဝ် ၶဝ်ၵေႃႈၼမ်ၼႃႇ၊ သိုၵ်းလႄႈၵူၼ်းၽၢၼ်ၵေႃႈၼမ်ၼႃႇ။ တွၼ်ႈတႃႇၶုၼ်လႄႈၵူၼ်းမီးသမ်ႉ ၶဝ်မႃးၵိူတ်ႇပဵၼ်ပိတႃႇ ပိၵ်ႉတႃႇ။ ဢၢႆႈတႃႇသႃႉဝႃႈ ၵူဝ် ၵူဝ်လၢပ်ႇယဝ်ႉ ဢမ်ႇမႃးထႅင်ႈယဝ်ႉ၊ မိူဝ်းႁဝ်းမိူဝ်း ဝႃႈၼႆႁင်းပေႃႈလဵင်ႉမႄႈလဵင်ႉမၼ်း။ ပေႃႈလဵင်ႉမႄႈလဵင်ႉဝႃႈ ပႆမိူဝ်းၵႂႃႇတူၺ်းဝဵင်းဢွၼ်ႇသီႇဝဵင်းၼၼ်ႉၵွၼ်ႇ။ ဝဵင်းဢွၼ်ႇသီႇဝဵင်းၸမ်ႉ ပဵၼ်ဝဵင်းပႃႇၼၢမ် ဝဵင်းၼမ်ႉလိၵ်းၼမ်ႉတွင်းဢွၵ်ႇ ဝဵင်းတဝ်ႈလႅင်ထၢၼ်ႇၾႆးလႄႈ ဝဵင်းၼမ်ႉၼွင်တုမ်ႇၼဝ်ႈ ၼႆယဝ်ႉ။ ဢၢႆႈတႃႇသႃႉ ၵႂႃႇႁၼ်မႃလမ်းၶုပ်းၶဝ်ၸိူဝ်းၼၼ်ႉ ၶဝ်ဢွၼ်ၵၼ်လႅၼ်ႈၶိုၼ်ႈမႆႉၼိဝ်ႉ ၵႃလမ်လၢင်းတႃႉသမ်ႉသၵ်းႁူဝ် သုတ်ႇလူင်း ၼၢမ်သမ်ႉၸုၵ်း ပဵၼ်လိူတ်ႈၵႂႃႇသဵင်ႈလႄႈ ၵူဝ်ၼႃႇယဝ်ႉ။ ထၢမ်ပေႃႈလဵင်ႉမႄႈလဵင်ႉမၼ်းဝႃႈ ၵႃလမ်လၢင်းတႃႉၸိူဝ်းၼၼ်ႉ ပႄႉတူယႂ်ႇၼႃႇ၊ ဢီႈသင်မႃးပဵၼ်ၶဝ် ပေႃႈလဵင်ႉမႄႈလဵင်ႉ။ ပေႃႈလဵင်ႉမႄႈလဵင်ႉဝႃႈ ဢၵုသူဝ်ႇ ႁဵတ်းၵၢၼ်ဢမ်ႇလီၼၼ်ႉ မႃးပဵၼ်ဢိူဝ်ႈ၊ မၼ်းဢမ်ႇၸႂ်ႈၵႃလမ်လၢင်းတႃႉမိူင်းၵူၼ်း ဝႃႈၼႆယဝ်ႉ။ ၶဝ်ႁဵတ်းၽိတ်းသင်လႃႇ။ ၶဝ်ႁဵတ်းၽိတ်းပႃႇၼႃႇတိပၢတ်ႈဢိူဝ်ႈ ဝႃႈၼႆ။ သမ်ႉပူၼ်ႉၶဝ်ႈၵႂႃႇဝဵင်းၼမ်ႉတူႇၼွင်ၼဝ်ႈ ဢၢႆႈတႃႇသႃႉ လႆႈၵႂႃႇႁၼ် တင်းယိင်းတင်းၸၢႆး ၵွင်ႉမိုဝ်းၵၼ်သေ လုၺ်းၼမ်ႉတူႇၼမ်ႉၼဝ်ႈယူႇ။ ထၢမ်ပေႃႈလဵင်ႉမၼ်းဝႃႈ ၵူၼ်းၸၢႆးၵူၼ်းယိင်းသွင်ၵေႃႉ ဢၼ်လုၺ်းယူႇၼႂ်းၼမ်ႉၼွင်တူႇၼွင်ၼဝ်ႈၼၼ်ႉ ၶႃႁဵတ်းၽိတ်းသင်။ ၶႃၽိတ်းၵႃႇမေႇသုဢိူဝ်ႈ။ သမ်ႉၵႂႃႇၶဝ်ႈဝဵင်းတဝ်ႈလႅင်ထၢၼ်ႇၾႆးထႅင်ႈ ၵႂႃႇႁၼ် မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇ မႄႈၶၢဝ် ဢွၼ်ၵၼ်ၼွၼ်းယူႇၼိူဝ်တဝ်ႈလႅင် ၶူပ်းၵိၼ် ဢိုၼ်ၵိၼ်ထၢၼ်ႇၾႆး တဵၼ်ႈတဵၼ်ႈသၢၼ်ႈသၢၼ်ႈ တၢႆမိူဝ်းၵႂႃႇသေ ဢၢႆႈတႃႇသႃႉထၢမ်ပေႃႈလဵင်ႉမႄႈလဵင်ႉမၼ်းဝႃႈ မုၼ်ၸဝ်ႈမုၼ်ၸၢင်း ၸဝ်ႈသၢင်ႇလႄႈမႄႈၶၢဝ်ၸိူဝ်းၼၼ်ႉ မႃးၼွၼ်းၼိူဝ်တဝ်ႈလႅင်ထၢၼ်ႇၾႆးလႄႈ ၶူပ်းၵိၼ်တဝ်ႈလႅင်ထၢၼ်ႇၾႆးယူႇၼၼ်ႉ ၶဝ်ႁဵတ်းၽိတ်းသင်။ ပေႃႈလဵင်ႉမႄႈလဵင်ႉလၢတ်ႈၼႄဝႃႈ ၶဝ်ၼုင်ႈဝႆၽႃႈပုတ်ႉထၸဝ်ႈ ဢမ်ႇႁဵတ်းၵၢၼ်ပုတ်ႉထၸဝ်ႈ ႁဵတ်းၵၢၼ်ၵူၼ်းႁိူၼ်း ဢၼေႇၵၵုလဝႃႇသၵ ၸဵမ်ၵႃႉၶၢႆ ႁဵတ်းသူၼ် ႁဵတ်းႁႆႈ ႁဵတ်းၼႃး ပွင်ယႃႈယႃ ၼပ်ႉၵျူဝ်ႇသတႃႇ တူၺ်းလၢႆးမိုဝ်း ႁွင်ႉၽၼ်မတ်ႉမိုဝ်း ၽႅတ်ႈၼမ်ႉမၢၵ်ႇႁၼ် တႆႈတဵၼ်း တႆႈဢၢင်း ပဵၼ်ဢရိသီႇ သိၼ်သဝ်း ၵိၼ်ၶဝ်ႈၵိၼ်ယႃ ၸႂ်ႉတိုဝ်းၵုတီႇ တီႈၼွၼ်း ဢမ်ႇမီးပၼ်ႇၸဝၵ်ႉၶၼႃႇ ထိုင်ပတ်ႉၸေးသီႇပိူင် ၶဝ်ၸင်ႇလႆႈမႃးၼွၼ်းၼိူဝ်တဝ်ႈလႅင်ထၢၼ်ႇၾႆးလႄႈ ၶုပ်းၵိၼ်ထၢၼ်ႇၾႆးသေ တဵၼ်ႈတၢႆယူႇၸိူင်ႉၼႆ။ ထၢမ်ဝႃႈ ၵူၼ်းသွင်ၵေႃႉ ဢၼ်ႁိမ်ၵၼ်ၵိၼ်ထၢၼ်ႇၾႆးၼၼ်ႉလူး။ ပေႃႈလဵင်ႉမႄႈလဵင်ႉဝႃႈ ၵေႃႉၼိုင်ႈပဵၼ်ၵမ်ႇမၵၢၼ်ဝတ်ႉ လၵ်ႉၵိၼ်ငိုၼ်းသႃႇသၼႃႇလႄႈ လႆႈၶုပ်းၵိၼ်ထၢၼ်ႇၾႆး။ ၵေႃႉၼိုင်ႈပဵၼ်ၵူၼ်းတတ်းသိၼ်ၵတီး ၵၢၼ်ၽိတ်းၵူတ်းမၢႆ ၵိၼ်ငိုၼ်းမွၼ်ၵေႃႉထုၵ်ႇသုမ်းသေ ပိၼ်ႇလၢႆႈၵတီး တတ်းသိၼ်ဢဝ်ၵေႃႉထုၵ်ႇပႄႉသုမ်းလႄႈ လႆႈမႃးၵိၼ်ထၢၼ်ႇၾႆးယူႇတီႈၼႆႈ။ မုၼ်ၸဝ်ႈလႄႈၵူၼ်းႁိူၼ်းသွင်ၵေႃႉ သူတ်ႉၵိၼ်ၼမ်ႉလဵၵ်းၼမ်ႉတွင်းဢွင်ႇသေ တဵၼ်ႈတၢႆယူႇၼၼ်ႉ ၶႃႁဵတ်းၽိတ်းသင်။ ၵူၼ်းႁိူၼ်းၵေႃႉၼၼ်ႉ ၵႂႃႇသိုဝ်ႉလဝ်ႈမႃးၸူးမုၼ်ၸဝ်ႈၵိၼ်လႄႈ ၶႃသွင်ၵေႃႉ ၸင်ႇလႆႈမႃးသူတ်ႉၵိၼ်ၼမ်ႉလဵၵ်းၼမ်ႉတွင်းဢွင်ႇသေ တဵၼ်ႈတၢႆယူႇယဝ်ႉ။ ဢၢႆႈၵေႃႉမႃးလုတ်ႇၵိၼ်ၼမ်ႉၼွင်ၼဝ်ႈၼၼ်ႉလူး မၼ်းႁဵတ်းၽိတ်းသင်။ မၼ်းၸၢင်ႈလႅၼ်ၸၢင်ႈလႃႇလႄႈ လႆႈမႃးလုတ်ႇၵိၼ်ၼမ်ႉၼွင်ၼဝ်ႈယူႇယဝ်ႉ။ ဢၢႆႈတႃႇသႃႉဝႃႈ ၵူဝ်ၼႃႇ ၵူဝ်ၼႃႇ မိူဝ်းၶႃႈလႃႈ ပေႃႈလဵင်ႉမႄႈလဵင်ႉ။ ပေႃႈလဵင်ႉၶိင်းဢတ်ႉတႃႉ ၶိင်းမႃႇၼႃႉလႄႈ မႄႈလဵင်ႉပႃႈလေႃးၽႃႉဝႃႈ ပႆႇမိူဝ်းလႆႈ တေလႆႈၵႂႃႇထႅင်ႈတၢင်းတႂ်ႈ ဝႃႈၼႆ။